ၸူမ်းယဝ်ႉ။ ၶမ်းမႃး ၼွင်ႉယိင်းပီႈဢိူၺ်းၼႃႇ ဢၼ်တွၼ်ႈၸႂ်တႄႉ ၵၢင်လွတ်ႈထွတ်ႈ မႆႉပွတ်း ၵေႃႈလႆႈမီး သဵၼ်ႈမီးၼမ် ၵေႃႈၽၢတ်ႇမိူဝ်ႈၼႆႉ မၼ်းမီး ၵေႃႈသိုပ်ႇတွင်းၵႂၢမ်း ထၢမ်ၼွင်ႉႁၵ်ႉၵေႃႈ ႁွမ်ၵေႃႈ ၸွင်ႇဝႃႈ ၼွင်ႉဢိူၺ်း ပူၼ်ႉတၢင်းႁိူၼ်းတၢင်းယေး သူဢေးႁၢမ်းမီး ၵႃႈတီႈပွင်ပႃး ယၢၼ်မႃးၼႂ်းပွႆးၼႂ်းလမ်း ယၢမ်းၽွင်းမိူဝ်ႈလဵဝ်ၼႆႉၶမ်း ပီႈဝႃႈ တၵ်းၸွင်ႇ တေႁၵ်ႉၶဝ် ပီႈသဝ်းယူႇလိၼ်လပ်းမိူင်းၵႆ။ ၸူမ်းယဝ်ႉ။ ၶမ်းမႃး ၼွင်ႉဢိူၺ်း ပီႈ ယွၼ်းတွင်ႈထၢမ် ၶေႃႈသူပ်းၶေႃႈၵႂၢမ်း မိူဝ်ႈယၢမ်းပီႈမႃး ႁူပ်ႉႁၼ်ၼွင်ႉ ၼႂ်းလပ်းတိူင်းထုင်ႉမိူင်း တၢင်းယၢၼ် ၵေႃႈမၢၼ်ႇၵူၼ်း ၵႅၼ်ႇၵွႆၵိုၼ်း။ ၸွင်ႇဝႃႈ ၼွင်ႉဢိူၺ်း ပီႈယွၼ်းဢထၢင်ႇ ၸႂ်မၢင်ႇၼွင်ႉႁဝ်း ၶႂ်ႈၵႂႃႇသိုၵ်း ယွၼ်ႉၸႂ်ဝႃႈ ၼွင်ႉႁဝ်း ၶႂ်ႈၵႂႃႇၸိုၵ်းၵႂႃႇၸမ် ဢဝ်ၸၢၼ်ႈပိူၼ်ႈမီးငိုၼ်း။ ၸူမ်းယဝ်ႉ။ ၶမ်းမႃး ၼွင်ႉဢိူၺ်းၼႃႇ ယူႇဝႃႈ ပေႃးၶဝ်ပဵၼ်လုၵ်ႈၽၢၼ်လုၵ်ႈမွႆး ႁူႉၵွႆးဝႃႈ သူၼွင်ႉဢမ်ႇမႃးလူဝ်ႇ ၵူဝ်လႆႈႁဵတ်းႁႆႈႁဵတ်းၵၢၼ် ၵူဝ်လႆႈမိူဝ်းယၢၵ်ႈမိူဝ်းၽၢၼ်ၼႆၼေႃႈ ၼွင်ႉၼေႃႈ။ ၸဝ်ႈဝႃႈ ပီႈၽၢၼ်ၽၢၼ်မီးမီး ယွမ်းယွမ်းပီႈပီႈ ၼႆၼွင်ႉ ယႃႇတေဢွၼ်ႁိုဝ် လုၵ်ႈယွႆႈ သင်ၼႃႇႁၵ်ႉၼႃႇ။ ၽၢၼ်လႄႈမီး ၼႆႉယွမ်းလႄႈပီႈ ၼႆႉၽႂ်ၸၢင်ႈပၵ်း ၽုၵ်ႇပဵၼ်တွၼ်ႈပဵၼ်လႃႈ။ ပီႈၼႆႉ ပီႈၸႂ်ၼွင်ႉယူႇ။ ပီႈၸႂ်တႄႉၶႃႈ ပီႈဢိူၺ်း။ ၸႂ်ႈယဝ်ႉ။ ပီႈဢိူၺ်း ၼွင်ႉတီႈပီႈၸႂ်ႁၵ်ႉယူႇမၢၼ်ႇယႃႇ သဵတ်ႈၸႃႇဢၼ်ၶၢမ်ႇႁၵ်ႉတၢင်းပိူၼ်ႈၼၼ်ႉၼႃႇ ၵွၼ်ႇပီႈဢမ်ႇသမ်ႉယွၵ်ႇၵူမ်ႈၵဝ်ႇ ပွႆႇပၼ်ၼွင်ႉၶမ်းမဝ်း။ ၶိုၼ်းပၼ်မဝ်းၼႃႇၼွင်ႉ။ ၸူမ်းတႄႉၶႃႈ ပီႈဢိူၺ်း။ ႁႃတီႈၼွၼ်းၼႆႉ ၸိုင်ပႆမွင်း သူးတွင်း ၶႂ်ႈႁူပ်ႉၶႂ်ႈၺႃးယူႇတႃႇသေႇ မွၵ်ႇၸမ်ပေတႆး ထုင်ႉမိူင်းၵၢင် ပီႈ ပီႈၼႃႇ။ ၸဝ်ႈမိူဝ်းၼင်ႈၸဝ်ႈ လုၵ်ႈမေးဝႃႈ ၵႂႃႇမႃးတႅမ်ႈ တၢမ်ႇယွမ်းယွမ်း ၸဝ်ႈႁဝ်းၼႆႉ ပီႈဢေႃႈ ပီႈဢမ်ႇသမ်ႉ ပဵင်းၽႅင်ၼမ်ယွမ်းဢေႃႈ။ ဢေႃႈ ၼႆႉၼွင်ႉႁၵ်ႉၼႆႉတႄႉ တဵမ်ထူၼ်ႈယဝ်ႉ။ ယူႇပီႈယွၼ်းသမ်ႉပၼ်ႁႂ်ႈ ၶမ်ၵပ်းဢူၵ်းၼႆႉ ၶမ်တေယိၼ်းလႃႇလိူၼ်။ ပီႈၼွင်ႉတီႈၼွင်ႉႁၵ်ႉၵေႃႈ ၸွၵ်းယဝ်ႉ တီႈၵဵဝ်ႇၵေႃႈ ၸွႆႈပႃး မဵတ်ႉတႃႇၼႆႉ ဢမ်ႇၶႂႃႇယၢၼ်လႆႈလႃႇလႃႇ။ ဢေႃႈ မႅတ်ႉတႃႇၼႆႉ ၼွင်ႉလႆႈၵေႃႈ ပိၼ်ႇၸႂ်ၼႆႉ ဝေႇလႃႇတႄႉ မႅတ်ႉ တီႈၶဝ် ပီႈဢိူၺ်း ၵႂႃႇလွင်ႈၼႅင်ၼႆႉ သူၼေႃႈၼႆႉ ယႃႇထၢင်ႇ ယႃႇထၢင်ႇ တေသိမီးတီႈႁိင်လႄႈ တေသိမီးတီႈႁိင်လႄႈ ႁၵ်ႉၼႃႇ ႁွမ်ၼႃႇ။ ၸဝ်ႈပီႈၽၢႆႇဢၼ်ၸီႇတၢၼ်ႇ ယိင်းၼွင်ႉတီႈႁၢင်ႈၵႂႃႇ ၵေႃႈၶၢင်ႈသၸ်ႉၸႃႇတႄႉ ၸဵမ်မိူဝ်ႈယၢမ်း။ တီႈတႄႉဢႃႈ ၼွင်ႉၼႆႉ။ တီႈတႄႉၶႃႈဢေႃႈ ပီႈ။ မႃးၼေႃႈ မႄႈပီႈ။ တႄႉၶႃႈ ပီႈဢိူၺ်း။ ပႃႈႁူႉႁဝ်းၼွင်ႉလွမ်သူးတွင်း ၶိုၼ်ႈၵျွင်းၵေႃႈလွင်ႈမွၵ်ႇ ၸိုင်ႁႂ်ႈပေႃးလႆႈမိူဝ်းႁူပ်ႉၺႃး ပီႈတႆး ထုင်ႉထႄႇတွင် လိၼ်တွၼ်းပွတ်း ထုင်ႉမိူင်းၵၢင်ၼႆႉ ဢေႃႈ ၼႆဢေႃႈ။ ဢေႃႈ ဢၼ်ၼႆႉ ႁႂ်ႈမၢၼ်ႇၸုမ်းမၼ်း ၵၼ်သေၵမ်းၼႃႈ ၵေႃႈပဵၼ်ၼွင်ႉၼႃႈ။ ၸူမ်းတႄႉၶႃႈ ပီႈဢိူၺ်း။ ၸဝ်ႈၼႆႉၵေႃႈ ပွၼ်ႈပီႈၸဝ်ႈ မီးသေတၢင်းပျႃး ဝၼ်းၼႃႈလႅင်း တီႈၶမ်းၼႃႈပျေႃႇ တီႈၼႃႈယၢမ်း ပၼ်ႁႂ်ႈႁၢမ်းလၢႆ သၢႆၶွင်ၵႂၢမ်း ၼႂ်းၵျွင်းၼႂ်းယွၼ်း သင်ၼေႃႈ။ ဢေႃႈ ပႆႇထွမ်ႇပႆႇၸွင်ႇ ၼႆၶႃႈ ၵေႃႈပဵၼ်ၼွင်ႉၼႃႇ။ ၸူမ်းတႄႉၶႃႈ ပီႈဢိူၺ်း။ ပီႈၼွင်ႉတီႈၵတ်းတဵမ်ၶႂႃ ၸႅတ်ႈၸႃႇမေႃတိင်ႇ လဵၵ်ႉယိင်းၺႃးၶမ်း တီႈသူဢၢင်ႈဢဵၼ်ဢၢၼ်း ပၢၼ်ၶူဝ်မႃးႁွႆး ၼွင်ႉၸွႆႈ မိူဝ်ႈလႂ်ၵေႃႈဢမ်ႇဢိမ်ႇ သင်ၸိူဝ်းပဵၼ်တွၼ်ႈၸေး ၸိမ်ႇႁဝ်းၼွင်ႉမၵ်းမၢႆ တၢႆၵေႃႈလိုမ်းၸႂ်ယဝ်ႉၼႃႇ ယဝ်ႉၼႃႇ။ ၸဝ်ႈပီႈလွင်ႈႁၵ်ႉဢွၼ်ႇၼွင်ႉၼႆႉ ၼမ်သေလွႆႁိၼ်လွႆၽႃ ၼႃႈသေၼင်လိၼ်ဝၢင်းမိူင်း ႁႃသင်မႃးၼိူင်း တွၼ်ႈၼၼ်ႉမိူၼ်ၼေႃႈ။ ဢၼ်တွၼ်ႈႁဝ်းတီႈၸႂ်ဢၢင်ႈၵေႃႈ ၽႂ်မိူဝ်းၶၢင်ႈသဝ်း တီႈလဝ်ႈပီႈႁဝ်းယူႇထၢင်ႇဢၢင်ႈ။ ဢေႃႈ မႄႈပီႈၵေႃႈပဵၼ်ၼွင်ႉ တႄႉမၼ်းၵျေႃႇမိူၼ်မုၼ်တၢင်းယၢၼ်းၼႆႉၼေႃႈ။ ပီႈဢိူၺ်း ၼႆႉၵျေႃႇမိူၼ်ၵၼ်ၶႃႈယဝ်ႉ။ ၸူမ်းယဝ်ႉ။ တွႆႇလူးပီႈဢိူၺ်း ယွၼ်းတေႃႇတၢၼ်ႇ ယွၼ်းသၢင်ႈပီႈၸဝ်ႈ ၵုင်ႇဢမ်ႇတၢၼ်ႇၵၼ်ၼႆ ႁဝ်းၸီႉၵူႈ ယၢပ်ႇၶမ်ဝႆႉမိူင်းၵူၼ်း။ ဢေႃႈ ၼွင်ႉၼႆႉၼႆႉ ယႃႇပေၵေႃႈပဵၼ်ၼွင်ႉ ၵိၼ်ၶၢႆႉၶႃႈၼႃႇ။ ၸူမ်းတႄႉၶႃႈ ပီႈဢိူၺ်း။ လႄႈ ႁဝ်းတေလွမ်ဝူၼ်ႉတူၺ်း လွင်ႈတၢင်းႁၵ်ႉပႅင်း ၼႆႉပဵၼ်ၶႅင်ၽႆး မုၵ်ႉသူၼ်း သူႇၼႃႈႁုပ်ႈသႂ် သႂ်ႇၼွင်ႉ ပေႃးမႆႈတၢင်းတူဝ် သႂ်ႇၼွင်ႉ ပေႃးလိူတ်ႇ ပေႃးမႆႈတၢင်းတူဝ် တႄႉဢေႃႈ တႄႉဢေႃႈၼေႃႈ။ ၸႃႉပီႈဢွၼ်ႇ ပီႈၸဝ်ႈႁၵ်ႉသေတၢင်းႁဝ်း ၸွမ်းလဝ်ႈပီႈယွၼ်း သင်ႇဢိူဝ်ႈၼေႃႈ လီလႆႈၶတ်း ထိုင်ယဝ်ႉၼေႃႈ။ ဢၼ်ပဵၼ်ႁဝ်းတီႈ မႃးလႆႈႁၼ်ႁူမ်ႈၺႃးတီႈမိူင်း တၢင်းယၢၼ်တီႈႁဝ်းသၢင်ႈသဝ်းၼႆႉလႄႈ မိူၼ်ႁၢင်ႈငိၼ်း ၵျေႃႇၵၢင်ၸွမ်း။ ပီႈၼွင်ႉတႄႉ တေၸႃႉမိူၼ်လႆႈၺႃးတေႃႇ ၼုမ်ႇၼေႃႇဢွၼ်ႇဢိူဝ်ႈ ပီႈၼၢၼ်းၵိၵ်ႈၶျွင် ၶွင်ယွင်ႈယမ်။ ၶၼ်ၸူးၽူဝ်တူၼ်ႁိူၼ်း ၵူၼ်းႁိုဝ်ၵေႃႈ ဢၼ်တေႃႇႁဝ်းၼွင်ႉပႆႇၸဵင်ႇလႅင်ပွင် သင်ဝၢင်းၼႂ်းၸႂ်ၼႆႉၼေႃႈပီႈ ၼေႃႈပီႈၼေႃႈ။ ဢမ်ႇတၢၼ်ႇၵႃႈႁၢဝ်ႈႁၢၼ် ငိၼ်းပိူၼ်ႈသမ်ႉပိူၼ်ႈဢုပ်ႇ ယႃႇၸုပ်ႇပၢၵ်ႇၵမ်းလဵဝ် ငိၼ်းၵႂၢမ်းၵႆမၢင်ႇၼႅတ်ႈ ၽူဝ်မေးၸၢင်ႈပႅတ်ႈၵၼ် ငိၼ်းသဵင်ၵေႃႈလီႁၵ်ႉ ယၢၵ်ႇတူၺ်းၵေႃႈလီပႅင်း ငိၼ်းသဵင်တႃႉလီၸၢင်ႈ ၼင်ႈႁိမ်းၵေႃႈလီမိူဝ်ႈ ငိၼ်းလူမ်းပဝ်ႇမႂ်ႇမႂ်ႇ ပေႃးၵႆႉယုမ်ႇၽိတ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈယွၼ်းပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတႄႉၼင်ႇ ၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇဢၢင်ႇၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၵ်ႉၼပ်ႉ 16 ၸၢတ်ႈ လွတ်ႈၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တၼ်းလႆႈၽိတ်ႈလႆႈပၢင်းၵေႃႈယဝ်ႉ ဢမ်ႇတၼ်းလႆႈၽိတ်ႈလႆႈပၢင်းၵေႃႈယဝ်ႉၶႃႈဢေႃႈ။ ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈၵျႃႉလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းႁၢင်ႈသၢင်ႈပွင် ၵႅမ်မႃးၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ႁူမ်ၸူမ်းႁပ်ႉတွၼ်ႈ တီႈလႆႈၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းၵၼ် မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇၽွၼ်းလီၸွမ်းၵၼ် ႁႂ်ႈဢႃႇယုဢသၢၵ်ႈယိုၼ်းယၢဝ်း ဝၵ်းတၢဝ်းလွင်ႈလႂ် ႁဵတ်းဢီႈသင်ၵေႃႈလႆႈ ၶႆႈသင်ၵေႃႈၸဵဝ်းၺႃး ၵဵဝ်ႇၸႂ်သင်ၵေႃႈၸဵဝ်းဢွင်ႇ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ်ၵႃႇယတူဝ်ၶိင်း တၢင်းယိင်းလႄႈၸၢႆး ႁူပ်ႉထူပ်းတၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼၢင်းၼွင်ႉယိင်းဢွၼ်ႇသၢဝ်လဝ်ႈ ႁူဝ်ၸႂ်ပီႈလႆႈမဝ် ဢမ်ႇယၢၼ်ၼွင်ႉၼၢင်းလႆႈယဝ်ႉ ၼၢင်းၼွင်ႉဢွၼ်ႇဢူၺ်း ၸႂ်ၸပ်းဝႆႉတေႃႇမိူဝ်ႈလဵဝ်။ ယၢၼ်မႃးၶၢဝ်းႁိုင် ၶႂ်ႈၶိုၼ်းႁွတ်ႈထိုင် သူၼွင်ႉမီးလႂ် ၸႂ်ပီႈတၢႆ ၶႂ်ႈၶိုၼ်းထူပ်းၺႃးသူၼွင်ႉ ၼွင်ႉလဝ်ႈဢွၼ်ႇႁူဝ်ၸႂ်ၸၢႆး။ ယၢၼ်မႃးၶၢဝ်းႁိုင် ၶႂ်ႈၶိုၼ်းႁွတ်ႈထိုင် သူၼွင်ႉမီးလႂ် ၸႂ်ပီႈတၢႆ ၶႂ်ႈၶိုၼ်းထူပ်းၺႃးသူၼွင်ႉ ၼွင်ႉလဝ်ႈဢွၼ်ႇႁူဝ်ၸႂ်ၸၢႆး။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယုၵ်ႉမိုဝ်းၶိုၼ်ႈတၢင်ႇ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းၶႃႈ ယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇထသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ မိူင်းတႆး မိူင်းထႆး မိူင်းၶႄႇ ၼႄႇၸပ်းလႅၼ်လိၼ် ၵူႈတီႈၵူႈတၢင်း ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ပဵၼ်ၽႃႇသႃႇဢင်းၵိတ်ႉ ၸိုဝ်ႈဝႃႈ PANKAO ႁေႃးဝႃႈ ဢၢၼ်ႇဝႃႈ ပၢၼ်ၵဝ်ႇ ႁူမ်ၸူမ်းႁပ်ႉတွၼ်ႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွႆႈၵၼ်သိုပ်ႇသၢၼ်တိုဝ်း ၵမ်ႉၽိုၼ်းၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်းထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ပဵၼ်ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်တီႈမီးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်း ၵမ်ႉၽိင်ႈထုင်း တၢင်းႁၢင်ႈလီ ပၢႆမွၼ်ႇ လွင်ႈႁႆႈ လွင်ႈတိုင် လွင်ႈလိၵ်ႈလၢႆးတႆးႁဝ်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ လွင်ႈတႅမ်ႈပုင်ႇႁၢင်ႈပၢႆမွၼ်း တႅမ်ႈၵိုၵ်းဝႆႉၸွမ်းၵၢၼ်ၵျွင်းႁွင်ႈဝတ်ႉၵေႃႈယဝ်ႉ ပဵၼ်တီႈမၢႆတွင်း တီႈပဵၼ်လွင်ႈဢလွင်းပၢၼ်ၵဝ်ႇပၢၼ်မႂ်ႇၵေႃႈယဝ်ႉ ပဵၼ်တၢင်းဢယေးယႂ်ႇ ပဵၼ်ပိတ်ႉၸေး တီႈမီးတၢင်းဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၼေႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ၶႃႈ။ မိူၼ်ၼင်ႇၵႂၢမ်းတီႈလႆႈလွမ်မုၼ်တူၼ်ၸႂ်ပၼ်မိူဝ်ႈၵႆႈၵေႃႈ ပဵၼ်ၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ႁူဝ်ၸႂ်ပီႈလႆႈၸပ်း ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇလႄႇပွႆးတီႈလႂ် ၵႂႃႇၵၢၼ်ၵႂႃႇၵျွင်းၼႄႇ ၵႂႃႇႁဵတ်းၵၢၼ်လီၵွင်းမူးၵုသူဝ်ႇၼႄႇ ၵႂႃႇပွႆး ၵႂႃႇလၢမ်းၼႄႇ ၵႂႃႇႁႆႈၵႂႃႇသူၼ်ၼႄႇ ပွႆးၶဝ်ႈဝႃႇဢွၵ်ႇဝႃႇ ၵႂႃႇၵၢၼ်ၵႂႃႇၵျွင်း လိူၼ်မူၼ်းလိူၼ်လပ်းၼႄႇ ၵႂႃႇပွႆးလဵပ်ႈသွမ်းတေႃႇၼႄႇ သွမ်းတေႃႇလိူၼ်ၵဝ်ႈမူၼ်းၼႄႇ သွမ်းတေႃႇလႃႇဝီႇတဵင်ႇ ၼၼ်ႉ သွမ်းတေႃႇလႃႇဝီႇတဵင်ႇ ၶိူဝ်းတႆးႁဝ်းပိူၼ်ႈလႄႇၵၼ်ၵေႃႈ လိူၼ် 10 မူၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လိူၼ် 9 ၼႆႉၵေႃႈ တေပဵၼ်ပွႆး ပိူၼ်ႈႁွင်ႉဝႃႈ ပွႆးလူႇတူၼ်ႈပႅၵ်ႇ ယဝ်ႉၵေႃႈ ပွႆးမႁႃႇတုၵ်ႉၶ ဢၼုမေႃးတၼႃႇသႃႇထုၸွမ်း ၵူႈဝၢၼ်ႈၵူႈၼႃး တီႈပိူၼ်ႈၵျိူဝ်းၸႃးပၢင်ၵုမ်ၵၼ်ယဝ်ႉ ပိူၼ်ႈၵေႃႈတေႁဵတ်းဢဝ်ၵမ်ႈပဵၼ်လႆႈ လွင်ႈပွႆးမႁႃႇတုၵ်ႉလႄႈ ပွႆးလူႇတူၼ်ႈပႅၵ်ႇ ၼႂ်းလိူၼ် 9 မူၼ်း။ လိူၼ် 9 တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ တေပဵၼ်လိူၼ် 9 မူၼ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 31 ဝၼ်းလိုၼ်းသုတ်း ၶွင်လိူၼ်ႁူၺ်ႈတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉတႆးႁဝ်း တေလႆႈၵျိူဝ်းၸႃး ၸူးတုမ်ၽွင်ႈ ၽဵမ်ၽွမ်ႉႁူမ်ႈၵၼ် မွင်းၵၢၼ်မွင်းၵျွင်း လူဝ်ႇလူဝ်ႇလူဝ်ႇ မီးပဵၼ် 3 ဝၢၼ်ႈ 4 ဝၢၼ်ႈ 5 ဝၢၼ်ႈ ပိူၼ်ႈၸူႉတုမ် ႁိူၼ်းဢိတ်းႁိူၼ်းဢွၼ်ႇ ဢဝ်ပႅၵ်ႇမႃးပွင်လေႃးၵၼ်သေလႄႈ မတ်ႉပဵၼ်တုမ်ႇသေလႄႈ ၸွႆႈၵၼ်တိုတ်ႉၶႃႈ တိုတ်ႉၵႂႃႇတိုတ်ႉမႃး ဝႃႈဝၼ်းလႂ် တေလႆႈပဵၼ်ၸဝ်ႈတႃႇၼ ဢဝ်ၵႂႃႇလူႇတီႈၵျွင်း တေလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ပိူၼ်ႈဢဝ်မၢဝ်ႇသၢဝ်ၼႂ်းဝၢၼ်ႈမႃးၸွႆႈၵၼ်တိုတ်ႉလူး ၵဝ်တိုတ်ႉမႂ်း မႂ်းတိုတ်ႉၵဝ် ပွၵ်ႉၼိူဝ်ပွၵ်ႉတႂ်ႈ တိုတ်ႉၵၼ်ၵႂႃႇတိုတ်ႉၵၼ်မႃး။ ဢူဝ်း ဝၢၼ်ႈလႂ်ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႇၵၼ် ပိူၼ်ႈတိုတ်ႉပေႉယဝ်ႉၼႆၵေႃႈ ပိူၼ်ႈတေဢဝ်ၵႂႃႇပၵ်းၼႂ်းဝဵင်းၵျွင်း ၸိူဝ်းၸႃႉထႅင်ႈ 4 5 ဝၢၼ်ႈ တီႈတိုတ်ႉယဝ်ႉဢမ်ႇလႆႈပေႉပိူၼ်ႈ ပိူၼ်ႈၵေႃႈဢမ်ႇၸႂ်ႈ ၸလမ်ႁင်းၵၼ် ပီႈၼွင်ႉႁဝ်းၶႃႈ ပိူၼ်ႈၵေႃႈၵႂႃႇႁူမ်ႈဢၼုမေႃးတၼႃႇ သႃႇထုၸွမ်းၵၼ် လူႇတီႈၵၢၼ်တီႈၵျွင်း ၼႂ်းလိူၼ် 9 မူၼ်း။ ဢူဝ်း ပဵၼ်ၽိင်ႈထုင်းတၢင်းႁၢင်ႈလီ တၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼႂ်းဝၢၼ်ႈၼႂ်းမိူင်း။ ၶိူဝ်းတႆးႁဝ်း ပူႇဢွၼ်ပၢၼ်ၼႆႉ ထိုင်လႆႈၵေႃႇတင်ႈပုၵ်းတင်ႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးဝႆႉပၼ်ႁဝ်း။ လိူၼ် 9 မူၼ်းၼေႃႈ ပွႆးလူႇတူၼ်ႈပႅၵ်ႇၶႃႈ ပွႆးမႁႃႇတုၵေႃႈ ၶိူဝ်းတႆးႁဝ်း ပိူၼ်ႈတေပၢင်းဢဝ် ၸူၵ်းဢဝ်ၸဝ်ႈသင်ႇၶႃႇသႃႇမၼေႇ ပိူၼ်ႈတေပၢင်းမိူဝ်းတီႈႁိူၼ်းၶႃႈ မိူဝ်းႁေႃးတြႃး မိူဝ်းသုင်ႇသွမ်းဝၼ်းတီႈႁိူၼ်း။ ယဝ်ႉၵေႃႈ ႁေႃးတြႃးသုင်ႇသွမ်းဝၼ်းယဝ်ႉ ပိူၼ်ႈၵေႃႈတေပဵၼ်ႇပွၵ်ႈ ဢဝ်ၸဝ်ႈသၢင်ႇၸဝ်ႈၸၢင်း တီႈလႆႈၸူၵ်းပၢင်းမိူဝ်းတီႈႁိူၼ်း ပိူၼ်ႈတေပွၵ်ႈမႃးသူင်ႇတီႈၵၢၼ်တီႈၵျွင်း။ မွင်းၸဝ်ႈမွင်းပႃးၵေႃႈ လႆႈပႆလိၼ် တိၼ်ၵူမ်ႈ တိၼ်ၵေႃႈၵူဝ်ၵူမ်ႈၵူဝ်ဢုင် ၵေႃႈပဵၼ်ႁႅင်းလႃႇမွင်းႁိူၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူင်ႉၼင်ႇႁိုဝ်ၵေႃႈယဝ်ႉ တၵႃႇၵူၼ်းၽၢၼ် ၸူၵ်းလႆႈၸဝ်ႈသြႃႇ ၸဝ်ႈသြႃႇၵေႃႈ တၢၼ်ႇတီႈတေလႆႈမိူဝ်း ၵျွတ်ႈပၼ်ၵူၼ်းတုၵ်ႉၶၵူၼ်းၽၢၼ် ဢမ်ႇမီးၵႃးႁေလမ်း ဢမ်ႇမီးၶမ်းႁေၵျၢပ်ႈ ဢၢပ်ႈတေဢမ်ႇမီးလေႃႉမီးၵႃး တေလႆႈမႃးတၢင်ႇဢဝ်သြႃႇသမ်ႉမႃးမိူဝ်းတီႈႁိူၼ်း။ ဢူဝ်း ပႆလိၼ် ပိူၼ်ႈၵေႃႈၵႄႈၼပ်ႉႁၢၼ်ႉၸႂ် ၵွပ်ႈပိူဝ်ႈသင် မႁႃႇတုၵ်ႉဢၼ်ဝႃႈၼၼ်ႉ မႁႃႇပွင်ႇဝႃႈယႂ်ႇ တုၵ်ႉၵေႃႈမႃးလုၵ်ႉတီႈတုၵ်ႉၶမႃး ပိူၼ်ႈတုၵ်ႉၶတၢၼ်ႇလႂ် သင်ႇၶႃႇရႁၢၼ်း ၵေႃႈတေလႆႈမီးတၢင်းမဵတ်ႉတႃႇတြႃးပၼ် ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မွင်းၵေႃႉ ၵေႃႈလႆႈၸူၵ်းလႆႈၸဝ်ႈသၢင်ႇဢွၼ်ႇ ၸဝ်ႈသၢင်ႇမႂ်ႇ ၵေႃႈတေလႆႈပၢင်းၸဝ်ႈသၢင်ႇဢွၼ်ႇ မိူဝ်းသုင်ႇသွမ်းတီႈႁိူၼ်းသေလႄႈ ႁေႃးတြႃးမႁႃႇတုၵ်ႉဢၼ်ဝႃႈၼၼ်ႉ တေဢမ်ႇလႆႈမၵ်း တေဢမ်ႇလႆႈၶၢၼ်လူးၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ဢၼ်ၼႆႉဢမ်ႇလႆႈသင်ႇဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်း။ ပေႃးႁဝ်းၶႃႈဢူမ်ဝႆႉလၢႆလၢႆ မၼ်းတေႁၢႆ ၶၢႆဝႆႉမၼ်းတေယူႇ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမေႃၵျၢင်ႉၵမ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈဝႃႈ ပီတင်းပီ ဝၼ်းမၼ်းမီး 365 ဝၼ်း ပီတင်းပီ လိူၼ်မၼ်းမီးတင်း လိူၼ်ပိူၼ်ႈမီး 12 ႁူၺ်ႇ တႆးႁဝ်းၵေႃႈမီး 12 ႁူၺ်ႇ မီးလိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 တေႃႇပေႃးထိုင်လိူၼ် 12 ၽိင်ႈထုင်းၶိူဝ်းတႆး တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီၶိူဝ်းတႆးႁဝ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈတႅၵ်ႇယၢႆႈ တေဢမ်ႇလႆႈပၢႆႈပႅတ်ႈၵၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈပွႆႇႁႂ်ႈပႃႈလင်ပဵၼ်ယုၵ်ႉယၵ်ႉယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈတိၵ်းတိၵ်းသေလႄႈ ပွႆႇႁႂ်ႈၸိူဝ်ႉၶိူဝ်းတႆးဝဝ်းမွင် ပွႆႇႁႂ်ႈပူႇႁဝ်းၼၢႆးႁဝ်း ပေႃႈမႄႈႁဝ်း တူၵ်းယၢပ်ႇတူၵ်းၵိၼ်းယူႇပႃႈလင် ၼွၼ်းဢိူၵ်ႇၶီဢိူၵ်ႇယူႇ ဢမ်ႇမီးၽႂ်လႂ်လူလွမ်လုမ်းလႃး ၸိူင်ႉၼင်ႇၼၼ် ပိူၼ်ႈၶႂ်ႈပဵၼ်လႄႈ ထိုင်လႆႈမီး ၽိင်ႈထုင်းတၢင်းႁၢင်ႈလီၶိူဝ်းတႆးဝႃႈ လိူၼ် 8 ပိူၼ်ႈတၢၼ်ႇလီႁဵတ်းဢီႈသင်၊ လိူၼ် 9 ပိူၼ်ႈတၢၼ်ႇလီႁဵတ်းဢီႈသင်၊ လိူၼ် 10 ပိူၼ်ႈမီးသင်၊ လိူၼ် 11 ပွႆးဢွၵ်ႇဝႃႈ မီးသင်လၢႆလၢႆ ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ ၽိင်ႈထုင်းတၢင်းႁၢင်ႈလီ ဢမ်ႇၸႂ်ႈလႄႈဝႃႈ မီးပိတ်ႉၸေးငိုၼ်းၶမ်းတၢၼ်ႇလႂ် တေႃႉလူႇ တေႃႉၵပ်း တေႃႉဢၢပ်ႈ တေႃႉၵိၼ် တေႃႉၼုင်ႈ တေႃႉဝႆ တေႃႉမႃးၵိၼ် မိူၵ်ႈမိူၵ်ႈလိူင်ႈလိူင်ႈ ပႅတ်ႈတင်းသဵင်ႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပွႆးသွမ်းတေႃႇလႃႇဝီႇတဵင်ႇ လိူၼ် 10 မူၼ်းၼႃႇ တီႈတေထိုင်တၢင်းၼႃႈၼႆႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၽွင်းယၢမ်းလိူၼ် 7 ပိူၼ်ႈလႆႈယွၼ်းၽူၼ်ၼေႃႈ။ ၽိင်ႈထုင်းတႆးႁဝ်း လႆႈမီးပွႆးၼူၽႆး ယွၼ်းၼမ်ႉယွၼ်းၽူၼ် ၽူၼ်တူၵ်းလူင်းမႃး လိူၼ် 8 ၸမ်တေၶဝ်ႈဝႃႈ ပိူၼ်ႈၵေႃႈၽုၵ်ႇ ပိူၼ်ႈၵေႃႈသွမ်ႈ လိူၼ် 8 လိူၼ် 9 မႃး မၼ်းၵေႃႈဢွၵ်ႇႁူင်း မၢၵ်ႇၵေႃႈပူင်း ႁူင်းၵေႃႈၶွၼ်ႇယဝ်ႉလူး။ ၵမ်းၼၼ်ႉ ပေႃးလိူၼ် 10 မႃးၼႆႉ ၸႃႉၸိူဝ်းၼႆႉ ပဵၼ်တႅင်ႁႆးဝႃႈ ပဵၼ်ၵူၺ်းဝႃႈ ပဵၼ်မၢၵ်ႇမႆႉဝႃႈ ဢေႃးၸႃႇဢႃႇႁႃႇရ မၼ်းၵေႃႈတေဢွၵ်ႇႁူဝ်ဢွၵ်ႇႁၢၵ်ႈ ဢွၵ်ႇယွတ်ႈဢွၵ်ႇဝႂ်မႃးယဝ်ႉၼႆလႄႈ ပိူၼ်ႈၵေႃႈတေလႄႇၵၼ် ႁဵတ်းပွႆးသွမ်းတေႃႇလႃႇဝီႇတဵင်ႇ ဢဝ်မၢၵ်ႇမႆႉ ၶဝ်ႈမုၼ်းၼမ်ႉၼူမ်း လႆႈၵႂႃႇလူႇၵပ်းဢၢပ်ႈ ႁဵတ်းပဵၼ်ပွႆးသွမ်းတေႃႇလူင်လႃႇဝီႇတဵင်ႇၵၼ် ၼႂ်းလိူၼ် 10 မူၼ်း ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းလူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးဢွၵ်ႇဝႃႇမႃး လိူၼ် 11 ပိူၼ်ႈၵေႃႈတေလႆႈလူႇထႅင်ႈပၢတ်ႈၼိုင်ႈၶႃႈ။ ၸိူဝ်းၸႃႉပိူၼ်ႈလႆႈၽုၵ်ႇသွမ်ႈ ထိူင်းဢိတ်းၼိုင်ႈၼႆႉ ၸႃႉၸိူဝ်းၼႆႉ ပိူၼ်ႈလႆႈႁႃႈပုၼ်ႈ ပိူၼ်ႈၽႄပုၼ်ႈ တႃႇတေလူႇတၢၼ်းၵၢမ်ႇဢၢပ်ႈ သၢင်ႈပႃႇရမီႇၼႂ်းပၢၼ်ၵူၼ်း ထႅင်ႈသီႇပုၼ်ႈ။ ႁဝ်းတႃႇလီထၢမ်းၶွၼ်ႇ ၶဝ်ႈဝၢၼ်ႈၶဝ်ႈမိူင်းႁဝ်းၼေႃႈ။ ၵေႃႉတီႈမႃးၵဵပ်းၶွၼ်ႇ ပိူၼ်ႈတေလႆႈမႃးႁဵတ်းပၼ်သဵၼ်ႈတႃႈသၢႆတၢင်း တၢင်းၶၢမ်ႈမႄႈၼမ်ႉ တီႈၼၼ်ႈမၼ်းပႆႇမီးၶူဝ် ၵဝ်ဢိတ်းမႂ်းဢွၼ်ႇၼေႃႈ ၵူၼ်းၼႂ်းဝၢၼ်ႈ ၸွႆႈၵၼ်ႁဵတ်းၶူဝ်တႃႇတီႈတေတေႃႉ ၶူဝ်းလဵင်းတႃႇတီႈတေ ၵူၼ်းၼႂ်းဝၢၼ်ႈ တေၶၢမ်ႈမႄႈၼမ်ႉၵႂႃႇႁဵတ်းၵၢၼ် တေၶၢမ်ႈၵႂႃႇတီႈၼၼ်ႈတီႈၼႆႈ ၵူၼ်းတၢင်ႇဝၢၼ်ႈတၢင်ႇမိူင်း ၼင်ႇႁိုဝ်ပိူၼ်ႈတေလႆႈၶၢမ်ႈမႄႈၼမ်ႉမႃးလႄႇႁႃႁဝ်းလႆႈ။ ၼၼ်ႉၵေႃႈ ၶွၼ်ႇတႃႇတီႈတေသွင်ၵၼ်ၼႂ်းဝၢၼ်ႈ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈၼေႃႈ။ ထႅင်ႈသၢမ်ပုၼ်ႈပၢႆၼႆႉ ႁဝ်းသွင်ၶွၼ်ႇဢိတ်းၼိုင်ႈ ပဵၼ်တၢင်းၶိုၼ်ႈယႂ်ႇၶွင်ဝၢၼ်ႈ ၼႂ်းဝၢၼ်ႈၼႂ်းမိူင်းႁဝ်း ၵိုတ်းထႅင်ႈသၢမ်ပုၼ်ႈပၢႆ ဢၼ်ၼၼ်ႉႁဝ်းၵေႃႈဝႆႉတႃႇတီႈတေလဵင်ႉလုၵ်ႈလၢင်း တႃႇတီႈတေၵိၼ်ၼုင်ႈတေဝႆ တႃႇတီႈတေၵႂႃႇတေပႆ ၵႂႃႇလႄႇၵႂႃႇၵၢၼ်ၵႂႃႇၵျွင်း ၵႂႃႇႁႃပိူၼ်ႈ ဝၢၼ်ႈတႂ်ႈဝၢၼ်ႈၼိူဝ် မိူင်းတႂ်ႈမိူင်းၼိူဝ် ၵျွင်းတႂ်ႈၵျွင်းၼိူဝ် ၼၼ်ႉလူး ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တႃႇတီႈတေၶိုင်ပွင် ၵူၺ်းၼႃႇ မွင်ၵွမ်ႉပွင်ၸႂ်ၼႆလႄႈ လူဝ်ႇ ပီႈၼွင်ႉတႆးႁဝ်း မိူဝ်ႈလႂ်ၵေႃႈ ႁဵတ်းပွႆးယူႇတႃႇသေႇ တမ်းဢဝ်ငိုၼ်းၶမ်းၼၼ်ႉ ၵႂႃႇသိုဝ်ႉလၢၵ်ႈၼၢၵ်ႈ တမ်းဢဝ်ၵႂႃႇသိုဝ်ႉၵွင်ႈသိုဝ်ႉၵၢင်ႈ တႃႇတီႈတေမႃးယိုဝ်း ၵူၼ်းၵေႃႉၼၼ်ႉၵေႃႉၼႆႉ ယိုဝ်းယၢၼ်သူႈ ပေႃးပဵၼ်ၼင်ႇၼၼ်ၵေႃႈ ဝူၼ်ႉဢဝ်ၶႃႈ လီတၢၼ်ႇလီႁဵတ်းဢီႈသင်ၵေႃႈ ဝူၼ်ႉဢဝ်ၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသဵမ်ႇလႆႈၼႄ ပၢႆဢမ်ႇပေႃး ၶႃႈႁဝ်းပေႃႈၸေးလေးလႄႈ တပႄးတပၢၼ်း ပီႈၼွင်ႉတႆးၵေႃႈ ပၼ်ဢဵၼ်ပၼ်ႁႅင်း ၽူႈယႂ်ႇၵူၼ်းလူင်ဢေႃႈ။ ၸိူဝ်းၸႃႉပိူၼ်ႈမီးပၢႆးဝူၼ်ႉတီႈလီလီ ၼင်ႇႁိုဝ်ၶိူဝ်းတႆးႁဝ်း တေဢမ်ႇလႆႈလူႉလႆႈသုမ်း တေဢမ်ႇလႆႈလူႉသုမ်း ၸိူဝ်းၸႃႉပဵၼ်ပေႃႈပဵၼ်မႄႈ ပဵၼ်ပူႇပဵၼ်ၼၢႆး ၼင်ႇႁိုဝ်ပူႇၼၢႆးပေႃႈမႄႈမိူင်းတႆး တေဢမ်ႇလႆႈၽၢၼ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈပဵၼ်ၵူၼ်းၽၢၼ်ပေႃႈၽၢၼ်မႄႈ တေဢမ်ႇလႆႈၽၢၼ်လုၵ်ႈၽၢၼ်လၢၼ် ၸိူဝ်ႉၶိူဝ်းတႆး။ ပိူၼ်ႈၵေႃႈ ဢုပ်ႇဢူဝ်းတိူင်ႇပၢင်ႇလူး ပိူၼ်ႈဢမ်ႇၸႂ်ႈတေႃးသ ပိူၼ်ႈဢမ်ႇၸႂ်ႈမေႃးႁ ပိူၼ်ႈဢမ်ႇၸႂ်ႈတၼ်ႇႁႃႇၵိလေႇသႃႇ ႁဵတ်းႁၢႆႉႁင်းၽႂ်လႂ်ၶႃႈ။ ပႅၵ်ႉသမ်ႉဝႃႈ မိူဝ်ႈလဵဝ်ႁဝ်းတိုၵ်ႉတူၵ်းယၢပ်ႇတူၵ်းၵိၼ်းၵေႃႈ ၽူႈယႂ်ႇၵူၼ်းလူင် ၽၢႆႇသင်ႇၶႃႇ ၽၢႆႇတၵႃႇ ၵေႃႈၸႂ်ႉမၢၵ်ႇဢွၵ်ႇဢေႃၵၼ်ၶႃႈ တိူင်ႇပၢင်ႇ ဝၢၼ်ႈတႂ်ႈဝၢၼ်ႈၼိူဝ် မိူင်းတႂ်ႈမိူင်းၼိူဝ် ၶိူဝ်းတႂ်ႈၶိူဝ်းၼိူဝ် ႁဵတ်းၸိူင်ႉၼင်ႇႁိုဝ် တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇ ၸွႆႈၵၼ်တိူင်ႇပၢင်ႇဢုပ်ႇဢူဝ်းဝႃႈ တၢင်းႁဵတ်းမႃးႁႃလႆႈ ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပႂ်ႉထႃႈတုၵ်းယွၼ်းဢဝ် ႁႂ်ႈပိူၼ်ႈမႃးၸွႆႈထႅမ် ၼႆၶႅမ်ႉၼႃႇၶႃႈ။ ၽူႈယႂ်ႇၵူၼ်းလူင် ပၼ်ဢဵၼ်ပၼ်ႁႅင်းၼေႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ်တႄႉ ပဵၼ်လိူၼ်ၵဝ်ႈမႂ်ႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 22 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵဝ်ႈမႂ်ႇ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ။ ၵူၺ်းၼႃႇ ဝၼ်းဢၢင်ႇၵႃႇ ၶိူဝ်းတႆးႁဝ်းၶႃႈ တၢင်းၼပ်ႉယမ်ဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈၶႃႈ။ ၸဵမ်ဝၼ်းၽုင်ႉၼႃႇလီႇ လူတ်ႉလႃးၵႃးၶီႇၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈငိူင်ႉဝႄႈၶႃႈ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈၵေႃႈမီး။ ၵူၺ်းၼႃႇဝႃႈ ဢမျၢတ်ႈၼမ်ႉတွၼ်းပူၼ်ႉပၢၵ်ႇၼေႃႈ ပေႃးပဵၼ်လိူၼ်ၵဝ်ႈၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ၵျႃႇတေႉလႄႈၸၼီႇ ၸၼီႇလႄႈၵျႃႇတေႉ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ၼႂ်းလိူၼ်ၵဝ်ႈၵေႃႈ ၵျႃႇတေႉလႄႈၸၼီႇ ၽတ်းလႄႈသဝ် သဝ်လႄႈၽတ်း သွင်လုၵ်ႈဝၼ်းၶႃႈ။ ၵူၺ်းၼႃႇ ပေႃးဝၼ်းပႅတ်ႈ တၢင်းလေႃးၵီႇယ ပိူၼ်ႈလႄႇၵၼ်ဝႄႈယဝ်ႉၼႆၵေႃႈ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈၵႂႃႇသိုဝ်ႈတၢင်းလိူၼ်မူၼ်း လိူၼ်မူၼ်းတဵမ်ႁူၺ်ႈမႂ်ႇ ၶိုၼ်ႈ 15 ၶမ်ႈ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်းတၢင်း လေႃးၵုတ်ႉတရႃႇ တၢင်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢႃႇၼႃႇလိူၼ်မူၼ်း ထိုင်လႆႈပေႉဝၼ်းပႅတ်ႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼင်ႇၵျႃႇသပတေး ဝၼ်းၽတ်းထီႉ 31 လိူၼ်ၵဝ်ႈမူၼ်းၼႆႉ ၶႃႈႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈလီ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ တႆႈပၼ်တူဝ်ႁဝ်း လုၵ်ႈႁဝ်း လၢၼ်ႁဝ်းၼႄႇ ပေႃႈမႄႈႁဝ်းၼႄႇ ၽူဝ်မေး မေးလႄႈၽူဝ် ပွင်လေႃးၵၼ်ၼႄႇ တႆႈပၼ်ယႃႇတိၵႃႇ တိုၵ်ႉတူၵ်းယူႇၼႂ်းထွင်ႇၼႂ်းၶွၵ်ႈ ၺႃးတိၺႃးၺွပ်း ႁဵတ်းဢမ်ႇတေႃႇၵေႃႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ တၢင်းၸိုၼ်ႈၸႃႇသယႃႇသိူဝ်းၸႂ်ၶမ်ၼႂ် ၶဝ်ပေႃးဢမ်ႇလႆႈယုမ်ႉလႆႈယၢႆႈ ၵမ်းၵေႃႈလႆႈပၢႆႈဢၼ်ၼၼ်ႉ ၵမ်းၵေႃႈလႆႈပၢႆႈဢၼ်ၼၼ်ႉ ၵမ်းၵေႃႈပိူၼ်ႈငိတ်ႈဢဝ်ဝႃႈ ၵမ်းၵေႃႈပိူၼ်ႈမၢပ်ႇမႂ်ႈဝႃႈ ၸႃႉၸိူဝ်းၼႆႉ လိူၼ်မူၼ်းၶႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ပုၼ်ႈၽွၼ်းလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပူႇၸေႃႇမႃးဝႆႉ ဢဝ်ၵူဝ်းၵႆႇဝႆႉတီႈၶိင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉလႄႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ တင်းယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ။ တၢင်းတီႈဢမ်ႇလီ မိူဝ်ႈၼႆႉ တူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉႁဵတ်းမေးယႃႈၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၶဝ်ႈၶႃႈ။ ဢမ်ႇလီတီႈၸႃႉဝၢၼ်ႇၵႃႈမႂ်ႇ ၵိၼ်ၶဝ်ႈမႂ်ႇ ဢဝ်ၶဝ်ႈယေး ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼိူဝ်ယေးၼႂ်းလွင်ႈ တေၵႂႃႇတမ် ဢမ်ႇလီႁဵတ်းၶႃႈၼေႃႈ။ ၵမ်းမၼ်းတေဢမ်ႇပေႃးၵိၼ်ၶႃႈ ၵမ်းလႆႈၶၢႆၶဝ်ႈ ယွၼ်းဢၼ်ၼၼ်ႉ ယွၼ်းဢၼ်ၼႆႉ လုၵ်ႈလၢင်းဢဝ်တၢင်းမႆႈမႃးပၼ်ၼၼ်ႉၼႃႇ။ လွင်ႈၶဝ်ႈမိူဝ်ႈၼႆႉ ငိူင်ႉဝႄႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ငိူင်ႉဝႄႈၶႃႈ မိူဝ်ႈၼႆႉၼေႃႈ။ တၼ်းတၼ်းယႃႇယႃႇ တႃႇႁဵတ်းလႆႈမိူဝ်ႈၼႆႉ ၵွပ်ႈပိူဝ်ႈဝႃႈပဵၼ် 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇၽၢတ်ႇ 6 6 ပၼ်ႇၶိုၼ်ႈ ၸိုဝ်ႈဝႃႈ ၽိၸၵ်ႉၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ ယုၵ်ႉၸိုဝ်ႈဝႃႈ သိတ်ႉထိ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶပ်ႉၶူဝ်းၵုၼ်မႂ်ႇလႆႈယူႇၶႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ်ၶႂၼ်မႃးဢေႃႈ။ ၵဵဝ်ႇၸႃးပလွင်ၽုၵ်ႇသွမ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈၶႃႈ။ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၼေႃႈ။ ၵူၼ်းၵႃႉၵူၼ်းၶၢႆ ၶၢႆၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ဢမ်ႇၼၼ် ၽုၺ်ႇသႅင်ႇ ပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ၼၼ်ႉ ႁႂ်ႈလႆႈတႆႇလၢတ်ႈတႃႇသေႇ 16 လႅမ်ႈ ပၵ်းလူင်းတီႈၼႃႈလိၼ်မိူင်း တေပဵၼ်ပုၼ်ႈၽွၼ်းလီၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တေလႆႈမီးၵႂၼ်း တေလႆႈမီးဢၢႆ ဢၢႆလႄႈၵႂၼ်းၼႆႉၵေႃႈ ၸိူဝ်ႉၸႃႉ တေႇဝတႃႇ သြႃႇသမႃး ပိူၼ်ႈၵႂႃႇၵႂႃႇမႃးမႃး ဢယႃႇၸႃႇဢၢႆႁွမ်ၵႂၼ်းဢၼ်ၼႆႉဢႃႈၶႃႈ တေပွင်ႇလႅင်းပၼ်ဝႃႈ မိူဝ်ႈၼႆႉ ႁဝ်းမႃးၵႃႉၶၢႆၶူဝ်းၵုၼ်ႇ ႁႂ်ႈၵႃႉဢွင်ႇၶၢႆမၼ်း တႃႇတီႈတေလဵင်ႉလုၵ်ႈလဵင်ႉလၢၼ်ၵႂႃႇဝၼ်းတႃႇမိူဝ်းၼႃႈ။ ၼႃႈၵၢၼ်ႁဝ်းၶႃႈၼၼ်ႉ ပဵၼ်တၢင်းမူတ်းသႂ် ၸႂ်ၼၼ်ႉမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ ၶႅၼ်းတေႃႈထွင်ႇပိုင်ႈပၼ်ႁဝ်းၶႃႈသေလႄႈ ႁႂ်ႈတိုၵ်းသူၼ်းၸႂ်တိူဝ်ႉၸႂ်ပၼ် ၵူၼ်းတီႈပိူၼ်ႈၵႂႃႇၵႂႃႇမႃးမႃး ၸွမ်းၵိဝ်ႇၵႃႇတၢင်း ၸွမ်းၵႄႈၵၢင်တၢင်း ၸွမ်းၵႃးၸွမ်းလေႃႉၵေႃႈယဝ်ႉ ႁႂ်ႈလႆႈတေႃႇပိတ်ႉၸေးငိုၼ်းၶမ်း မႃးဝႄႉၸႂ်ႉၸၢႆႇ တီႈသႅင်ႇႁဝ်းၶႃႈ တီႈၶူဝ်းၵုၼ်ႇႁဝ်းၶႃႈ။ ၸႃႉ ၸိူဝ်းၼႆႉ မၼ်းၸႂ်ႈၵႂၢမ်းပႅတ်ႈၵႂၢမ်းလႅၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၸိူဝ်းၸႃႉ ပိူၼ်ႈပုၵ်ႈၸေႃႇၵူဝ်းၵႆႇတႆႇမႃး ၸူဝ်ႈၵေႃႈယၢဝ်း ၶဝ်ႈၵေႃႈႁိုင် ပိူၼ်ႈပွင်ႇၸႂ်လီၼေႃႈ။ တႆႈပႃႈၼႃႈၶူဝ်းၵုၼ်ႇ ပႃႈၼႃႈသႅင်ႇ ၽၢႆႇသၢႆႉမိုဝ်း ပၵ်းလူင်းတီႈၼႃႈလိၼ်မိူင်း ၵူႈဝၼ်းဝၼ်း တီႈႁဝ်းလႆႈၶျႃႉၶူဝ်းၵုၼ်ႇ တီႈႁဝ်းလႆႈၽုၺ်ႇသႅင်ႇ ပီႈၼွင်ႉႁဝ်းၶႃႈၼေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပၢႆဢမ်ႇပေႃး မိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ လႆႈၽႃႈၽိုၼ်လၢႆးမႃးၼုင်ႈၶႃႈ။ သၢႆၶူၼ်ႁူဝ်လႆႈ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ ပီႈၼွင်ႉႁဝ်းၶႃႈ ဢမျၢတ်ႈၼမ်ႉတွၼ်း ဢမ်ႇပူၼ်ႉပၢၵ်ႇၼေႃႈ။ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵၼ်တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃးၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၶႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၶႃႈ ၵႂႃႇတီႈၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းဢေႃႈ။ တၢင်းလွႆဢိၼ်းထၼူၼ်းၶႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ လႆႈတီႈၵျွင်း ဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၶိုင်ပွင်ပၼ်ယဝ်ႉၶႃႈ ပေႃႈလဵင်ႉမႄႈလဵင်ႉၼေႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ ၵေႃႈလႆႈမႃးပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသီၸွမ်တွင်း ပီႈၼွင်ႉႁဝ်းၶႃႈၼေႃႈ တီႈသႅင်ႇၵႃႇၽီႇၶႃႈၼေႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းမႄႈလိမ်း မႄႈတႅင် မႄႈတမၢၼ်းဢေႃႈ ၼႄၸပ်းလႅၼ်လိၼ် မႄႈတႅင်ၵဵင်းလၢဝ်ၵေႃႈ ပေႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄၾႆးလႅင်ၽႅပ်ႉမႅပ်ႉ တီႈၼၼ်ႈပိူၼ်ႈႁွင်ႉဝႃႈ ၾႆးလႅင်ၽႅပ်ႉမႅပ်ႉၵျေႃႇလႄး။ ပူၼ်ႉၾႆးလႅင်ၽႅပ်ႉမႅပ်ႉ တီႈၵျေႃႇလႄးၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း သဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ တီႈၼၼ်ႈ ထိူၼ်ႇပေႃႈလဵင်ႉတွင် ဝၢၼ်ႈၵျေႃႇလႄး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တေလေႃႇမူၼ်ႈတူၼ်ၸႂ်ပၼ် ၵႂၢမ်းမူၼ်ႈၵႂၢမ်းပျေႃႇပၼ်ထႅင်ႈပုၵ်ႈၼိုင်ႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈၼေႃႈ။ ၸၢႆးၸၢႆးပဵၵ်ႉၵူဝ်ဝႃႈ ၵႂႃႇႁူပ်ႉထူပ်းၺႃးၵၼ် တူၼ်ႈမႆႉယႂ်ႇမၼ်းၵေႃႈမီးၽီ လုၵ်ႈၵူၼ်းႁၢင်ႈလီမၼ်းၵေႃႈမီးၸဝ်ႈ။ ပေႃးၸိူင်ႉၼင်ႇၼၼ် ပိူၼ်ႈလႆႈလေႃႇမူၼ်ႈတူၼ်ၸႂ်ဝႆႉ တႅမ်ႈဝႆႉ ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်းၼေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼၢင်းတေပၢႆႈၸၢႆး ယူႇၵႂႃႇဝၼ်းလႂ်ၵေႃႈပဵၼ် ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼၢင်းတေပၢႆႈၸၢႆး ၼၢင်းဢူၺ်းၸၢႆးၸၢႆးပေႉၵူဝ် ယိင်းသၢဝ်ဢွၼ်ႇပၢၼ်ၼွင်ႉ ၸႂ်ပိဝ်ဢမ်ႇမၼ်ႈၵိုမ်းလႆႈ ၽူႈလႂ်ထူင်ငိုၼ်းၶမ်းယႂ်ႇ မႃးထၢမ်ယွၼ်းၼႆ ၵူဝ်ၼၢင်းပၢႆႈၸွမ်းၵႂႃႇ ၵိုတ်းယူႇၸၢႆးပီႈ တူၵ်းမႂ်းၵွပ်ႈသူ ယိင်းသၢဝ်ၼွင်ႉၼၢင်း ၵေႃႈၸၢႆးႁၵ်ႉႁွမ်လွမ် ႁႂ်ႈယူႇၵိုၵ်းၵူၺ်း ပုၼ်ႈပၢၼ်ဢမ်ႇထိုၵ်းၸၢႆးယဝ်ႉ။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူဝ် သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူဝ်။ ယိင်းသၢဝ်ဢွၼ်ႇပၢၼ်ၼွင်ႉ ၸႂ်ပိဝ်ဢမ်ႇမၼ်ႈၵိုမ်းလႆႈ ၽူႈလႂ်ထူင်ငိုၼ်းၶမ်းယႂ်ႇ မႃးထၢမ်ယွၼ်းၼႆ ၵူဝ်ၼၢင်းပၢႆႈၸွမ်းၵႂႃႇ ၵိုတ်းယူႇၸၢႆးပီႈ တူၵ်းမႂ်းၵွပ်ႈသူ ယိင်းသၢဝ်ၼွင်ႉၼၢင်း ၵေႃႈၸၢႆးႁၵ်ႉႁွမ်လွမ် ၶႂ်ႈယူႇၵိုၵ်းဢူၺ်း ပုၼ်ႈပၢၼ်ဢမ်ႇထိုၵ်းၸၢႆးယဝ်ႉ။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူဝ် သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူဝ် သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူဝ် သင်ဝႃႈသူၼၢင်း ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၼုမ်ႇႁၢႆႉ ၸၢႆးယိင်း ၽူႈယႂ်ႇၵူၼ်းလူင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး တီႈလႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃးထွမ်ႇယိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွႆႈၵၼ်ပိုၼ်ၽႄႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ်ႇ မိူင်းၽၢင် ပုၵ်ႈၸေႃႇမႃးဝႆႉယဝ်ႉ ပေႃးၸေးလေး ဢဝ် လိူၼ်မူၼ်းၼႆႉ တိုၼ်းၵၢၼ်ၵျႃႉ တႃႇႁဝ်းတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူႈၵႆႈတႆႈ ၸႆးပရႃႇၵၢၼ်ႇ မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူႈၵႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တႃႇပီႈၼွင်ႉႁဝ်းၶႃႈ လႆႈၽိတ်ႈပၢင်း ပုၵ်ႈၸေႃႇပၢင်းၶိုၼ်ႈၵူႈၵႆႈ ၼႂ်းဝၼ်းလိူၼ်ၵဝ်ႈမူၼ်း ၼႂ်းဝၼ်းၵျႃႇသပတေး ဝၼ်းၽတ်းထီႉ 31 ၼေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈပုၵ်ႈၸေႃႇၵူႈၵႆႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ ၵေႃႈပွင်ႇဝႃႈ ပီၼႆႉတေလႆႈပဵၼ်ၸဝ်ႈတႃႇၼ ႁဵတ်းပွႆးၵထိင်ႇ ၸွမ်းၶၢဝ်ႇ ပေႃးၸေးလေးပၢၼ်ၵဝ်ႇထႅင်ႈ ၵူႈပီပီၵေႃႈ လႆႈဢွၼ်ႁူဝ်ထူဝ်းတၢင်း ႁႂ်ႈပီႈၼွင်ႉႁဝ်းၶႃႈ လႆႈလူင်းဢလၢင်း သၢင်ႈၵုသူဝ်ႇၽွၼ်းလီဝႆႉ ၼႂ်းပၢၼ်ၵူၼ်း။ ပီႈၼွင်ႉႁဝ်းၶႃႈ လႆႈပုၵ်ႈၸေႃႇၵူႈၵႆႈ ၵေႃႈပွင်ႇဝႃႈ ပီႈၼွင်ႉႁဝ်းၶႃႈ လႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်း ပွႆးၵထိင်ႇ ၸွမ်းၶၢဝ်ႇ ပေႃးၸေးလေးယဝ်ႉၼေႃႈ။ တေဢဝ်လိူၼ် 11 လွင်ႈ 1 ၶမ်ႈၵႂႃႇ ၵေႃႈတေပဵၼ်ၽွၼ်းလီ တႃႇႁဝ်းၶႃႈတေလႆႈၵမ်ႉထွၵ်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပေႃးၸိူင်ႉၼင်ႇၼၼ် ၵႂႃႇပုၵ်ႈၸေႃႇ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ တီႈလႂ်ၵေႃႈ တီႈလႂ်ဢမ်ႇတၼ်းၶိုတ်း ပိူၼ်ႈၵေႃႈဢႃႇၵူဝ်ႇ ပွင်ႇလႅင်းတီႈမၢႆၽူင်း ၶၢဝ်ႇ ပေႃးၸေးလေးလႆႈၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းၸႆးပရႃႇၵၢၼ်ႇ မိူင်းၽၢင် ပီႈၼွင်ႉတၢင်းလွႆလၢင်း လွႆဢၢင်ႇၶၢင် ပီႈၼွင်ႉပၢင်ၵႂၢႆးၼေႃႈ ပွင်ႇၸႂ်လီၶႃႈ ပိူၼ်ႈလႆႈပုၵ်ႈၸေႃႇၵူႈၵႆႈ ၶွင်တႄႉတႄႉတႃႇသေႇ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႈၼွၵ်ႈၶၢႆႈၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႈၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉပေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇသွင် ပွၵ်ႉသွင်သႂ်ႇသွင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႄႈ ၵမ်တႅမ်ႈ တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆး ၵႂႃႇတီႈၵႂႃႇတၢင်းဝဵင်းႁႅင်ပုၼ်ႉၼေႃႈ။ သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႉၵိုၼ်ႉၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းဢေႃႈ။ ပေႃးဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇၼွၵ်ႈဝဵင်းၵဵင်းလၢဝ် တေမီးတၢင်းဝႄႈဝဵင်းၵဵင်းလၢဝ် တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵူႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ ၽယွင်းဝႃႈ ၸႃႇသထေး ႁိူၼ်းယေးငိုၼ်းၶမ်းၼမ် ပီႈၼွင်ႉတၢင်းမိူင်းပၢဝ်ႉ တီႈလႆႈတွင်ႈထၢမ်လႄႈ မၢႆတွင်းၵၼ်ဝႆႉ ယူႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ မီးတီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ပေႃးပဵၼ်ၶွင်တႄႉတႄႉ တေလႆႈမီးၸေႇၸုင်ႇ ၶွင်သုင်ၶွင်သွင် လၵ်းသွင် ၶူးဝႃးၸဝ်ႈႁဝ်းၶႃႈ မဵတ်ႉပုင်ႇႁၢင်ႈ ၶႅပ်းႁၢင်ႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႈ ၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ တွင်ႈထၢမ်လႆႈတီႈႁဝ်းၶႃႈ ၵႂႃႇပူႇၸေႃႇၶွင်တႄႉတႄႉ။ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင်ၶႃႈ ပီႈၼွင်ႉႁဝ်းၶႃႈ မူင်းပွၵ်ႉ ၵွင်းလူမ်း ၸႃႉၸိူဝ်းၼႆႉ ပီႈၼွင်ႉတၢင်းသႅၼ်ႁႆ ၸႃႉၸိူဝ်းၼႆႉ မႃးပူႇၸေႃႇၼႂ်းဝဵင်းႁႅင်လႆႈၶႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ปตท. သႅင်ႇယႂ်ႇ ၸပ်းသဵၼ်ႈတၢင်းလူင် ဝဵင်းႁႅင် ၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး။ မူင်းပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇတၢင်းပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် မႃးတီႈၼႂ်းဝဵင်းပဵင်းလူင် တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ ၵူၼ်းလုၵ်ႈဝၼ်းဢၢင်ႇၵႃႇ ၼမ်ႇၵၢမ်ႇၶဵဝ်ၸတႃႇ တီႈႁဝ်းလႆႈၵိူတ်ႇဢွၵ်ႇတွင်ႉမႄႈ တေသၼ်ထေႇပၢၼ်ပဵၼ်ၵူၼ်း ႁဝ်းၵိူတ်ႇမႃးႁူပ်ႉထူပ်းၺႃးဝၼ်းဢၢင်ႇၵႃႇ ၼမ်ႇၵၢမ်ႇၶဵဝ်ၸတႃႇ ၽွင်းယၢမ်းပီၼႆႉ ပဵၼ်ၵူၼ်းၵဵဝ်ႇဢူၼ်ႈၵဵဝ်ႇပိူဝ်ႉ တေႁဵတ်းဢီႈသင်ၵေႃႈ ဝူၼ်ႉၼႃႈဝူၼ်ႉလင် သွၼ်ၼပ်ႉတွၵ်ႇႁႂ်ႈလီလီ ယႃႇပေၵိုင်ႉၵၢင်ႉ ဢထၢင်ႇယႂ်ႇတေႃႇပိူၼ်ႈ ယႃႇပေၵိုင်ႉၵၢင်ႉ လႃႇလီႇလူင်းဢလၢင်းၵႂႃႇ။ ၵူၺ်းၼႃႇဝႃႈ တႃႇႁဝ်းတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉလႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်း ပိတ်ႉၸေးငိုၼ်းၶမ်း ၵူၼ်းလုၵ်ႈဝၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ် သီၽိူၵ်ႇ သီလိူင်။ ၵူၺ်းၼႃႇ ပေႃးၼင်ႇႁိုဝ် ဢႃႇၼႃႇဢမ်းၼၢတ်ႈတေ တူဝ်ႈတွၼ်းၵႂႃႇ ဝၼ်းတႃႇမိူဝ်းၼႃႈ ႁိုဝ်ႈႁိုင်ပိူင်သႂ်ၵႂႃႇ လႄႉၵၼ်ၸႂ်ႉသီလမ်။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႉတိုၵ်းပႅၵ်ႉ လႄႉၵၼ်ၸႂ်ႉသီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်ႇ သီၼမ်ႉထၢၼ် ၼမ်ႉသၵျႃး။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႉၵၼ်ၸႂ်ႉသီမူၼ်ႈထဝ်ႈ မူၼ်ႈၼုမ်ႇ သီလႅင် သီၶွင်ႇ သီၶဵဝ်။ လုၵ်ႈဝၼ်းဢၢင်ႇၵႃႇ လုၵ်ႈဝၼ်းဢၢင်ႇၵႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇထူဝ်းၶေးၵၼ်တႄႉ ၼမ်ႇၵၢမ်ႇမၼ်းထုၵ်ႇထွၵ်ႇၵၼ်တင်း ၵူၼ်းလုၵ်ႈဝၼ်းသွၵ်ႉၵျႃး ဝၼ်းသုၵ်းလႄႈဢၢင်ႇၵႃႇ ဢၢင်ႇၵႃႇလႄႈသွၵ်ႉၵျႃး သုၵ်းလႄႈၵၢၼ်း ၵၢၼ်းလႄႈသုၵ်း ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ။ ပဵၼ်တၢင်းၵျၢင်ႉလီၵမ်လီ ပဵၼ်ၽွၼ်းလီတေႃႇပၢၼ်ပဵၼ်ၵူၼ်း ပူႇႁဝ်းၼၢႆးႁဝ်း လႆႈၶုၵ်းၶူၼ်ႉဝူၼ်ႉဝႆႉသေလႄႈ ၵေႃႇတင်ႈပုၵ်းတင်ႈဝႆႉပၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တီႈႁဵတ်းမႃးႁႃလႆႈ တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တေမီးတၢင်းၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ထိုင်လႆႈဢဝ်မႃးၽိုၼ်ၽႄမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း။ ပီႈၼွင်ႉၵလႃးဝႃႈ ၶႄႇဝႃႈ ပီႈၼွင်ႉတႆးယူၼ်းဝႃႈ ပီႈၼွင်ႉထႆးဝႃႈ ပိူၼ်ႈမီးသဵင်ႈၶႃႈ လွင်ႈတၢင်းၵျၢင်ႉၵမ်ၼပ်ႉယမ် လွင်ႈသီၵေႃႈယဝ်ႉ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈယဝ်ႉ ပိူၼ်ႈမီးတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မၼ်းတေပႅၵ်ႇပိူင်ႈၵၼ်တင်းပီႈၼွင်ႉတႆးႁဝ်းၶႃႈ ဢိတ်းဢိတ်းဢွၼ်ႇဢွၼ်ႇ။ ပီႈၼွင်ႉတႆးႁဝ်းတႄႉ ႁဝ်းၼပ်ႉယမ်ဢဝ်ၸွမ်း ယႃႇၸီႇဢူႉၸူႉ တၢင်းသီႇ ပိူၼ်ႈႁွင်ႉဝႃႈ လိၼ်ၼမ်ႉလူမ်းၾႆး တီႈမီးလိူၼ်လၢဝ် လႅတ်ႇ တီႈမီးယူႇၼိူဝ်ၵၢင်ႁၢဝ် ပဵၼ်သၢၵ်ႈသေႇ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ မွင်လိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း မီးၼမ်မွင်လိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဢေႇ မိူၼ်ၼင်ႇၽွင်းယၢမ်းလိူၼ်ၵဝ်ႈမႂ်ႇမိူဝ်ႈလဵဝ်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း တေမီးဝၼ်းသွၵ်ႉၵျႃႉ ဝၼ်းသုၵ်းတီႈ 25 တၼင်းၼူၺ်ႇဝၼ်းတိတ်ႉတီႈ 27 တၼင်းလႃႇဝၼ်းၸၼ်တီႈ 28 ဢၢင်ႇၵႃႇ ဝၼ်းၵၢၼ်းတီႈ 29 ပုတ်ႉတႁူးဝၼ်းပုတ်ႉတီႈ 30 ယဝ်ႉၵေႃႈ လိူၼ်ၵဝ်ႈတေၵႂႃႇမူၼ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 31 ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ။ ပီႈၼွင်ႉတၢင်းဝဵင်းၵဵင်းႁၢႆး ပေႃးဢွၵ်ႇၵႂႃႇၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၺႃးသႅင်ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးၼႂ်းဝဵင်းၵဵင်းႁၢႆး ၵႂႃႇတၢင်းတူၵ်းဝဵင်းၵဵင်းႁၢႆးၼေႃႈ ၵႂႃႇတီႈသႅင်ၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီး ၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ၼၼ်ႉၶႃႈ။ ဢမ်ႇၼၼ် ယူႇႁိမ်းႁွမ်း ဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈတၢႆးတႃႈလေႃႉ ၵေႃႈၵႂႃႇတီႈဝၢၼ်ႈတၢႆးတႃႈလေႃႉ တီႈပဵၼ်ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းသွႆး 3 တွင်ႈထၢမ်ႁႃ ႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ တေဢဝ်ပၢၵ်ႇသွႆးၶဝ်ႈၵႂႃႇ ၼႂ်းသဵၼ်ႈတၢင်းသွႆး 3 ၵေႃႈ မွၵ်ႈ 50 ယၢင်ႈၵႂႃႇၼၼ်ႉၵူၺ်း တေႁူပ်ႉထူပ်းၺႃး သႅင်ႁိူၼ်းၶွင်ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပီႈၼွင်ႉၵဵင်းႁၢႆးၼေႃႈ တၢင်းဝဵင်းၶျႆးၶႃႈ ပီႈၼွင်ႉႁဝ်းၶႃႈ။ ပေႃႈလဵင်ႉတၢင်းမႄႈၸၼ်း မႄႈလဵင်ႉတၢင်းမႄႈသၢႆ တေဢဝ်လူတ်ႉလႃးၵႃးၶီႇလႆႈဝၼ်းလႂ် ပေႃးၸေးလေး မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 25 တၼင်းလႃႇ ဝၼ်းၸၼ်တီႈ 28 ၼၼ်ႉ တေပဵၼ်ဝၼ်းႁူဝ်ၶဝ်ႈပႃး ပုၵ်ႈတေႃႇႁူး ဝၼ်းပုတ်ႉတီႈ 30 ယဝ်ႉၵေႃႈ ဝၼ်းလိူၼ်မူၼ်း လိူၼ်ၵဝ်ႈမူၼ်း ၵျႃႇသပတေး ဝၼ်းၽတ်းတီႈ 31 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်း ယႂ်ႇယႂ်ႇၼမ်ၼမ် ၵေႃႈပိူၼ်ႈၼပ်ႉယမ်ၵူဝ်းၵွႆႇ ပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်မႃး ဢမ်ႇၸႂ်ႈတိုၵ်ႉမိူဝ်ႈဝႃးမိူဝ်ႈၼႆႉ ပုၵ်ႈၸေႃႇၵူဝ်းၵွႆႇမႃး လႆႈ 5 ပီပၢႆဢေႃႈ ပေႃးၸေးလေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ တၢင်းႁူၺ်ႈၶႆႇသၼ်ၵွင် ပွင်ႇၸႂ်လီၶႃႈ ပိူၼ်ႈၵႂႃႇပုၵ်ႈၸေႃႇၶွင်တႄႉတႄႉ တီႈႁိူၼ်းသႅင်ၶွင် မႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵၢင်ႉ တီႈပိူၼ်ႈၶၢႆၽႃႈမၢၼ်ႇၽႃႈၵၢင်ႉ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ မိူၼ်ၼင်ႇပီႈၼွင်ႉတၢင်းၵိဝ်ႇပႃႉ ဝၢၼ်ႈလူင်ဝၢၼ်ႈလဵၼ်ႇ ၵေႃႈလႆႈတီႈၵႂႃႇပုၵ်ႈၸေႃႇတီႈဝၢၼ်ႈလူင် တီႈသႅင်ႁိူၼ်းၶွင်ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၼၼ်ႉၶႃႈ။ ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင် ၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈၼၼ်ႈၶႃႈ။ ၵႂႃႇယဝ်ႉ ဢမ်ႇတၼ်းၶိုတ်းပိူၼ်ႈလွင်ႈလႂ်ၵေႃႈ မွၵ်ႇလၢတ်ႈပၼ် တီႈမႄႈယႂ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈပုၵ်ႈၸေႃႇဢၼ်ၼၼ်ႉ ၶႂ်ႈၵူဝ်းၵွႆႇဢၼ်ၼႆႉ ဢမ်ႇၼၼ်ၵေႃႈ ပွင်ႇလႅင်းတီႈမၢႆၽူင်း ၶႃႈႁဝ်းပေႃးၸေးလေးပၢၼ်ၵဝ်ႇလႆႈ တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ယႃႇၸူမ်းၼႃႇၶႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ် တေၸဵဝ်းလႆႈၶိုင်ပွင်ပၼ် ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈႁူပ်ႉထူပ်းတၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ လႆႈၵီႈလိၼ်မူၼ်ႉမႄးပၢၼ်ၵူၼ်းယဝ်ႉ ပိူၼ်ႈၵိၼ်ႁဝ်းလႆႈၵိၼ် ပိူၼ်ႈၼုင်ႈႁဝ်းလႆႈၼုင်ႈ ယႃႇပေလႆႈသုၵ်ႉယုင်ႈ တၢင်းပဵၼ်ယူႇၼႂ်းပၢၼ်ၵူၼ်း ပေႃးလႆႈၵီႈလိၼ်မူၼ်ႉမႄးၵႄႈၶႆ သဵတ်ႈၸႃႇတြႃးၵေႃႈတေပေႃႇမႃး ၼႂ်းပိင်ႇၺႃႇၺၢၼ်ႇ တၢင်းဝူၼ်ႉတၢင်းႁဵတ်းၵေႃႈတေမူတ်းတေသႂ် ၸႂ်တေၸႅတ်ႈၸၢင်ႈ တၢင်းလႅင်းပၢင်ႇထွင်ႇပိူင်းပၼ် မၼေႃးၵၢမ်ႇလႄႈ ၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် ၼင်ႇႁိုဝ်တေဢမ်ႇလႆႈမေႃးမေးၵၼ် ၼင်ႇႁိုဝ်တေဢမ်ႇလႆႈပၢႆႈပႅတ်ႈၵၼ် ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေးၼၢႆးသထေးၵႂႃႇၼႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ မၼ်းဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်လူးၼေႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ တၢင်းၵဵင်းႁၢႆးၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၽုၵ်ႈတႄႉ ပဵၼ်ဝၼ်းပုၵ်ႉတႁူး ဝၼ်းပုတ်ႉ ထီႉ 23 ၶႃႈ ၼႂ်းလိူၼ်ႁူၺ်ႇထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 9 မႂ်ႇ 7 ၶမ်ႈ တေပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းၶဝ်ႈမုၼ်း ဝၼ်းႁႅၼ်းဢုတ်ႇမွၵ်ႇ ႁၢင်ႈႁႅၼ်းၶူဝ်းလဵင်း တႃႇတီႈတေၵႂႃႇၼွၼ်းၵၢၼ်ႇၼွၼ်းၵျွင်းၵၼ် ပဵၼ်ဝၼ်းၽိတ်ႈၶႃႈ မိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ပုၵ်ႉတႁူး ဝၼ်းပုတ်ႉ ဢၼ်ဝႃႈၼၼ်ႉ ဢမ်ႇဝႃႈဝၼ်းဝူင်ႈလႂ် လိူၼ်လႂ် ပီလႂ်ၵေႃႈယဝ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ် ဢမ်ႇလီႁဵတ်းပွႆး တီႈပဵၼ်ဢမင်ႇၵလႃႇ တြႃးမႃႇသႃႇ ပၢင်သွမ်း ၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုၵ်ႉတႁူး ပိူၼ်ႈလႄႉၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈ တၢင်းတီႈဢမ်ႇလီႁဵတ်းႁၢင်ႈသၢင်ႈပွင်တႄႉ တၢင်းတီႈဢမ်ႇလီမၼ်းတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ႁူဝ်ပဝ်ႈ ႁူဝ်ပူဝ်ႇ ၸႃႉၸိူဝ်းၼႆႉ ဢမ်ႇလီလႅၵ်ႈလၢႆႈဢၢပ်ႈဢႃႇၼႃႇပၼ်ၵၼ်ၶႃႈ။ ၵေႃႉတီႈမႃးႁပ်ႉဢႃႇၼႃႇ ဢဝ်ၽွၼ်းလီမႂ်ႇ မၼ်းတေပႃးဢဝ်ၼႃႈဝၢၼ်ႈၼႃႈႁိူၼ်း ၼႃႈၵၢၼ်ယုပ်ႈယွမ်း ဢမ်ႇလီႁဵတ်းၶႃႈၼေႃႈ။ လႅၵ်ႈလၢႆႈဢႃႇၼႃႇၵၼ် ၸႃႉၸိူဝ်းၼႆႉ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတႄႇၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီ။ ပၢႆဢမ်ႇပေႃးပဵၼ်ဝၼ်းမႁႃႇသရေႃးၵ လႃႈလီႁဵတ်းၵႂႃႇၵေႃႈ တၢင်ႇပုၵ်းတၢင်ႇၵႂႃႇ ၵမ်းလိုၼ်းသုတ်းမႃး တေပဵၼ်ယေႃးၵႃႇၼႃႇ တေပဵၼ်ၵူၼ်းၶၢၼ်ၸႂ်ၶႃႈ။ ယႃႇပေႁဵတ်းၼေႃႈ ငိူင်ႉဝႄႈဝႆႉၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ၸၢႆႇၶူၼ်ႁူဝ်ၵေႃႈ ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ တၼ်းတၼ်းယႃႇယႃႇ တႃႇႁဵတ်းလႆႈၽွၼ်းလီၼၼ်ႉၵေႃႈ တႃႇတီႈတေသိုဝ်ႉသတ်းလဵင်ႉ ငိူင်ႉဝႄႈ ၵႂၢႆးမဵဝ်းလဵဝ်ၶႃႈ။ တၢင်ႇမဵဝ်းလႆႈသဵင်ႈ ပီႈၼွင်ႉႁဝ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမ ယုၵ်ႉယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၶပ်ႉၶူႈၵုၼ်မႂ်ႇၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၶႃႈ။ ပီႈၼွင်ႉမႄႈၸူဝ်ႉ သၼ်သၢႆး ပီႈၼွင်ႉမႄႈတႅင် ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉဝဵင်းပႃႇပဝ်ႉ ပီႈၼွင်ႉမိူင်းၽၢင် ပွင်ႇၸႂ်လီၶႃႈၼေႃႈ။ ပိူၼ်ႈတေၽုၵ်ႇတေသွမ်ႈ မိူဝ်ႈလႂ်ပိူၼ်ႈၽိတ်ႈပၢင်း ပုၵ်ႈၸေႃႇ တဵၼ်းႁွမ်ၸဝ်ႈၶုၼ်သိၵျႃး တႆႈလႃႈတႃႇသေႇ။ မိူဝ်ႈၽုၵ်ႈပဵၼ်ဝၼ်းၽတ်ႉတရတိထိၶႃႈ ၸိူဝ်းၸႃႉလႆႈတၢင်ႇၸိုဝ်ႈပၼ် လၢႆႈၸိုဝ်ႈပၼ် တေၸႃႉတၢင်ႇ တေၸႃႉလၢႆႈ မိူဝ်ႈၽုၵ်ႈၶႅမ်ႉလီၼႃႇ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်လႆႈၶႃႈ။ ယဝ်ႉၵေႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းၽွင်းယၢမ်း လိူၼ်ၵဝ်ႈမႂ်ႇၼႆႉၵေႃႈ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 25၊ တၼင်းၼူၺ်ႇ ဝၼ်းတိတ်ႉတီႈ 27၊ တၼင်းလႃႇ ဝၼ်းၸၼ်တီႈ 28၊ ဢၢင်ႇၵႃႇ ဝၼ်းၵၢၼ်းတီႈ 29၊ ပုတ်ႉထႁူး ဝၼ်းပုတ်ႉတီႈ 30။ ယဝ်ႉၵေႃႈ တေဢမ်ႇလီၵၢတ်ႇလီၵျႃႉလႃးလႃးၼၼ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်းတီႈ 31 လိူၼ်ၵဝ်ႈမႂ်ႇ 15 ၶမ်ႈ တေပဵၼ်လိူၼ်ၵဝ်ႈမူၼ်းတဵမ်ႁူၺ်ႇ။ ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈပုၵ်ႈၸေႃႇၵူဝ်းၵွႆႇတႆႈၵၼ် ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ဢမ်ႇလႆႈတႆႈၵၢတ်ႇၵျႃႉၵႂႃႇ ပဵၼ်ဢၼ်လီသေလၢႆၼႃႇ။ ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ ၵႂႃႇပုၵ်ႈၸေႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ၵႂႃႇပုၵ်ႈၸေႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၶမ်းၵေႃႇ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးတေၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈ သၼ်ၼႆႉၶႃႈၼေႃႈ တီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ တၢင်းဝဵင်းၶုၼ်ယူမ်း ၶိုင်ပွင်ပၼ်ၸေႉၸုင်ယဝ်ႉၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဝႆႉၶႃႈ လႆႈလီၼႃႇ မႄႈလဵင်ႉတၢင်းလမ်းပၢင်း ပေႃႈလဵင်ႉတၢင်းလမ်းပုၼ်း ပိူၼ်ႈလႆႈမႃးတႃႇသေႇၼေႃႈ။ ပၢႆပေႃး ပေႃႈလဵင်ႉလမ်းပုၼ်း လႆႈသွင်တူပ်ႉၶႃႈ မၢၵ်ႇၶေႃးလိင်းၵေႃႈ ဢမျၢတ်ႈၵေႃႈလႆႈၼမ် ၸူၵ်ႈလၢပ်ႈၵေႃႈလႆႈ တင်းၽူဝ်တင်းမေး ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶွင်ႇ ယႃႇပေၼုင်ႈၶူဝ်းလဵင်းသီပိူင်မၢၵ်ႇၸွၵ်ႇၼေႃႈ။ ၵိၼ်ၶဝ်ႈၼႂ် ၵိၼ်ၶဝ်ႈၵိၼ်ၼမ်ႉယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ သိုဝ်ႉဝႆႉမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝဵင်း လႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ ပေႃးယူႇတၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ဢၵူႈၵႂႃႇတီႈၼူၼ်းထပူႇရီႇၼေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽြႃးပတႅင်းၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႃႇလဵင်ႉ ၸဝ်ႈတီႈၸဝ်ႈတၢင်း လဵင်ႉလၢႆ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 25၊ တၼင်းၼူၺ်ႇ ဝၼ်းတိတ်ႉ တီႈ 27၊ တၼင်းလႃႇ ဝၼ်းၸၼ် တီႈ 28၊ ဢင်းၵႃး ဝၼ်းၵၢၼ်း တီႈ 29။ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ငိူင်ႉဝႄႈၵေႃႈ ဝၼ်းပႅတ်ႈ ဝၼ်းပူၵ်းတေႃႇႁူး ဝၼ်းသိၼ် ဝၼ်းၽြႃး တႃႇတီႈတေလဵင်ႉ ၸဝ်ႈတီႈၸဝ်ႈတၢင်း ၼႂ်းဝႃႇၼင်ႇၼႆ ဢမ်ႇလီလဵင်ႉ ၶွင်လိၵ်ႈၶွင်ၶႅဝ်ႈ။ ၸူမ်းၸွမ်း ပီႈၼွင်ႉသလပီး လွႆသၵဵတ်းၼေႃႈ။ မိူဝ်ႈဝႃးၼႆႉ ပိူၼ်ႈလႆႈၶီႇၵႃးသီႇမၢၵ်ႇၵၼ်ယဝ်ႉၼေႃႈ။ ပၢႆပေႃးဢမ်ႇလႆႈၸိူဝ်းႁေပျႃး ပိူၼ်ႈၵျူဝ်ႇၸႃႇ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး လႆႈ 3 ပီပၢႆ ၶဝ်ႈၼႂ်းပီထီႉ 4 ၼႆႉ ပေႃးၸေးလေး ၸူမ်းၸွမ်းၶႃႈ။ မိူဝ်ႈလဵဝ် ပိူၼ်ႈလႆႈၵႂႃႇပူႇၸေႃႇၵၼ် တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်ႉတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်းၶႃႈ။ ၼႂ်းဝဵင်းၵဵင်းမႆႇ ၵႂႃႇၵႄႈၵၢင်ဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉလၢင်းၶိူဝ်း ပေႃႈလဵင်ႉၼႃးၵူင်း မႄႈလဵင်ႉႁဝ်းၶႃႈ တီႈယူႇတၢင်း တွင်ႇၵျီး ပေႃႈလဵင်ႉယူႇတၢင်းပၢင်လူင် ၵပ်းသိုပ်ႇတီႈလၢင်းၶိူဝ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ဢဵၼ်ဢၢၼ်းတီႈတေပူႇၸေႃႇမႂ်းဝႆႉတီႈႁိူၼ်း တႃႇပုၼ်ႈပုၼ်ႈၽွၼ်း ပီႈလႄႈၼွင်ႉ ၼွင်ႉလႄႈပီႈ တႆးၵေႃႉတႆးသေႇ တေမႃးပူႇၸေႃႇၵၼ် ပဵၼ်ၼင်ႇၼႆၶႃႈ။ မိူင်းတႆးပွတ်းၸၢၼ်း တွင်ႈထၢမ် ပူႇၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ပေႃႈလဵင်ႉမိူင်းပၼ်ႇ ဢဝ်လူတ်ႉၵႃး လူတ်ႉလႃးၵႃးၶီႇ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 25 ၼေႃႈ ပေႃႈလဵင်ႉမိူင်းပၼ်ႇၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်း ၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင် ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႈ မင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႇ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈလႆႈၶႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႆႈပၢတ်ႇလႆႈၵေႃႈ ၶႅၼ်းတေႃႈလႆႈပူႇၸေႃႇၽိတ်ႈပၢင်း ၶွင်တႄႉတႄႉမႃး ၵူဝ်းၵွႆႇတႆႈ ၵူမ်ႈၵွမ်ႈၼွမ်းဝႆႈတႆႈယဝ်ႉ။ ႁဝ်းၵေႃႈ တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးၸရိယႃႇ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈၵျႃႉလူင်းမႃး ၵျွတ်ႇမျွၵ်ႇပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်းတွၼ်း တၢင်းႁဵတ်းတၢင်းသၢင်ႈ ပွင်ၵျၢမ်ႇမႃႇ ၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇ ပၢတ်ႈထၼႃႇ ၶွင်ၽႂ်မၼ်း ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၽူႈလူတူၺ်းၸွမ်း သျႄးပၼ် ၵူႈမိူဝ်ႈၵူႈဝၼ်း ႁႂ်ႈလႆႈၼင်ႇသၼ်ႇတႃႇ ၵၢင်ၸႂ်ဢလူဝ်ႇ ၽႂ်မၼ်း သေလႆႈၸႂ်ၸၢမ်ႇ ၸေႇၸိမ်ႇပီႇၸေႇ တၢင်းယူႇလီမၢၵ်ႈမီး တဵမ်ထူၼ်ႈၸေႇၸုင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။